မႂ်ႇသုင် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 3 လိူၼ်ထီႉ 5 ပီ 2023။ မိူဝ်ႈၼႆႉၵေႃႈ ၶႃႈတေပႃးဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ဢိင်းၵလဵတ်ႈ ပရီးမီးယႃးလိၵ်ႈ လႄႈတင်း သပဵၼ်ႇ လႃႇလီႇၵႃႇ တီႈလူင်းၶႄႉၶဵင်ႇၵၼ်ၵႂႃႇ မိူဝ်ႈၶမ်ႈဝႃးၼႆႉ ၼႆၶႃႈဢေႃႈ။ မႃးတူၺ်းၵၼ်တီႈ ဢိင်းၵလဵတ်ႈ ပရီးမီးယႃးလိၵ်ႈ ဢွၼ်တၢင်းၼႆၶႃႈၼေႃႈ။ လူင်းၶႄႉၶဵင်ႇၵၼ်ၵႂႃႇ မိူဝ်ႈၶမ်ႈဝႃးၼႆႉၵေႃႈ ပဵၼ်ပွႆးၸႅၼ်ႇထီႉ 34 ၼႆၶႃႈၼေႃႈ။ ၵေႃႈမီး လႅတ်ႉသတႃႇသီးတီး လႄႈတင်း ဢႄႇဝႃႇတၼ်ႇ ၵေႃႈ တဝ်ႈၵၼ်ၵႂႃႇ 2-2။ ၵူႈပိၵ်ႉမႅတ်ႉ ၼႂ်းဝဵင်းလၼ်ႇတၼ်ႇၼၼ်ႉၵေႃႈ ပဵၼ်ဢႃႇသႄႇၼႄႇ ၼႆၶႃႈၼေႃႈ တီႈဢဝ်ပေႉ ၶျႄးသီးၵႂႃႇ 3-1 ၼႆၶႃႈဢေႃႈ။ မႃးတူၺ်းၵၼ်တီႈ ၶပ်ႉမၢႆၸႅၼ်ႇၽွင်ႈ ၼႆၶႃႈၼေႃႈ။ ထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ ၶိုၼ်းပဵၼ်ဢႃႇသႄႇၼႄႇ ၼႆၶႃႈၼေႃႈ။ ၶႄႉၶဵင်ႇၵႂႃႇယဝ်ႉ 34 ပွႆး မီးယူႇ 78 မၢႆ။ ထီႉသွင်ၼၼ်ႉၵေႃႈ ပဵၼ်မႅၼ်းသီးတီး ၼႆၶႃႈၼေႃႈ။ ၶႄႉၶဵင်ႇၵႂႃႇယဝ်ႉ 32 ပွႆး မီးယူႇ 76 မၢႆ။ ၵူၺ်းၵႃႈ ပၢင်ၶႄႉၶဵင်ႇၼၼ်ႉ မႅၼ်းသီးတီး တိုၵ်ႉယွမ်းဢႃႇသႄႇၼႄႇဝႆႉယူႇ 2 ပွႆး။ ထီႉသၢမ်ၼၼ်ႉၵေႃႈ ပဵၼ် ၼိဝ်းၶႃႇသႄႇ ယူႇၼၢႆႉတႅတ်ႉ ၼႆၶႃႈၼေႃႈ မီးယူႇ 65 မၢႆ လႄႈ ထီႉသီႇၼၼ်ႉၵေႃႈ ပဵၼ် မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉ ၼႆၶႃႈၼေႃႈ မီးယူႇ 63 မၢႆ။ ၽူႈဢွၼ်သူၼ်း မိူၼ်ၸိူင်ႉၼင်ႇ ၶျႄးသီးၼၼ်ႉၵေႃႈ လူင်းမႃးယူႇထီႉ 12 ၼႆၶႃႈၼေႃႈ မီးယူႇ 39 မၢႆ။ လႅတ်ႉသတႃႇသီးတီးၼၼ်ႉၵေႃႈ ယူႇထီႉ 16 မီးယူႇ 30 မၢႆ ၼႆၶႃႈၼေႃႈ။ လႄႈဝႃႈ မၢႆၼၼ်ႉၵေႃႈ ယူႇဝႆႉၼႂ်းသူၼ်းတူၵ်းၸၼ်ႉယူႇ ၼႆၶႃႈၼေႃႈ။ ၵူၺ်းၵႃႈ ၵူဝ်းၼၼ်ႉလီလႄႈ လႆႈယူႇထီႉ 16 ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ထီႉ 19 ၼၼ်ႉၵေႃႈ ပဵၼ် ဢႄႇဝႃႇတၼ်ႇ ၼႆၶႃႈၼေႃႈ မီးယူႇ 29 မၢႆ ယူႇဝႆႉၼႂ်းသူၼ်းတူၵ်းၸၼ်ႉယူႇ ၼႆၶႃႈဢေႃႈ။ မႃးတူၺ်းၵၼ်တီႈ ၽူႈသၢင်ႈၵူဝ်းၽွင်ႈ ၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် ဢိူဝ်ႇလိင်း ႁႃႇလၢၼ်ႇ ၶွင်မႅၼ်းသီးတီး သၢင်ႈၵႂႃႇယဝ်ႉ 34 ၵူဝ်း။ ပွႆးၸႅၼ်ႇထီႉ 34 ပုၼ်ႈတႃႇၼႂ်းၶမ်ႈၼႆႉၵေႃႈ တိုၵ်ႉၵိုတ်းယူႇထႅင်ႈသွင်ၵူႈ ၼႆၶႃႈၼေႃႈ။ ၵေႃႈပဵၼ် မႅၼ်းၶျႅတ်ႉသတႃႇသီးတီး ၵေႃႈတေၺႃးၵၼ်တင်း ဝႅတ်ႉႁႅမ်း၊ လီႇဝႃႇပူး ၵေႃႈတေၺႃးၵၼ်တင်း ၾူးႁႅမ်ႇ ၼႆၶႃႈဢေႃႈ။ ၵမ်းၼႆႉ ၶႃႈမႃးတူၺ်းၼႂ်း သပဵၼ်ႇ လႃႇလီႇၵႃႇ ၵၼ်ၽွင်ႈ ၼႆၶႃႈၼေႃႈ။ ဢၼ်လူင်းၶႄႉၶဵင်ႇၵၼ်ၵႂႃႇၼႆႉၵေႃႈ ပဵၼ်ပွႆးၸႅၼ်ႇထီႉ 33 ၼႆၶႃႈၼေႃႈ။ ၵေႃႈတေမီးတင်း မႃႇယေႃးၵႃႇ လႄႈတင်း ဢႅတ်ႉလႅတ်ႉတိၵ်ႉ ပီႇပၢဝ်ႇ ၼၼ်ႉၵေႃႈ တဝ်ႈၵၼ်ၵႂႃႇ 1-1။ သီႇဝီႇလႃႇၼၼ်ႉၵေႃႈ သုမ်းပၼ် ၵီႇရူဝ်ႇၼႃႇၼၼ်ႉၵႂႃႇ 0-2။ ပႃႇသေႇလူဝ်ႇၼႃႇၼၼ်ႉၵေႃႈ ဢဝ်ပေႉ ဢူဝ်ႇသႃႇသူႇၼႃႇၼၼ်ႉၵႂႃႇ 1-0။ ဢႃႇမေႇရီးယႃးၼၼ်ႉၵေႃႈ ဢဝ်ပေႉ ဢႄႇလ်ၶျေႇၵႂႃႇ 2-1 လႄႈ မိူၼ်ၸိူင်ႉၼင်ႇ ၵူႈပိၵ်ႉမႅတ်ႉ ရီးယႄႇ သူဝ်ႇသီႇတၢတ်ႉၼၼ်ႉၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ ရီးယႄႇ မႅတ်ႉတရိတ်ႉၼၼ်ႉၵႂႃႇ 2-0 ၼႆၶႃႈဢေႃႈ။ မႃးတူၺ်းၵၼ်တီႈ ၶပ်ႉမၢႆၸႅၼ်ႇၽွင်ႈ ၼႆၶႃႈၼေႃႈ။ ထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ ပဵၼ် ပႃႇသေႇလူဝ်ႇၼႃႇ ၼႆၶႃႈၼေႃႈ မီးယူႇ 82 မၢႆ။ ထီႉသွင်ၼၼ်ႉၵေႃႈ ပဵၼ် ရီးယႄႇ မႅတ်ႉတရိတ်ႉ ၼႆၶႃႈၼေႃႈ မီးယူႇ 68 မၢႆ။ ဢၼ်ၼႆႉၵေႃႈ လႆႈဝႃႈ ႁၢင်ႇၵၼ်ဝႆႉယူႇ 14 မၢႆ ၼႆၶႃႈၼေႃႈ။ မၢႆၵႂၢမ်းဝႃႈ ပၢင်ၶႄႉၶဵင်ႇၼၼ်ႉ ၵိုတ်းယူႇထႅင်ႈႁႃႈပွႆး ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပႃႇသေႇလူဝ်ႇၼႃႇၼၼ်ႉ ဢဝ်ပေႉလႆႈထႅင်ႈပွႆးၼိုင်ႈၼႆၵေႃႈ တေလႆႈပဵၼ်ထႅၼ်ႈ ယုၵ်ႉဢဝ်ၵွၵ်းသူး သပဵၼ်ႇ လႃႇလီႇၵႃႇ ၵႂႃႇယဝ်ႉ ၼႆၶႃႈဢေႃႈ။ ထီႉသၢမ်ၼၼ်ႉၵေႃႈ ပဵၼ် ဢႅတ်ႉလႅတ်ႉတီႇၵူဝ်ႇ မႅတ်ႉတရိတ်ႉ ၼႆၶႃႈၼေႃႈ မီးယူႇ 66 မၢႆ လႄႈ ထီႉသီႇၼၼ်ႉၵေႃႈ ပဵၼ် ရီးယႄႇ သူဝ်ႇသီႇတၢတ်ႉ ၼႆၶႃႈၼေႃႈ မီးယူႇ 61 မၢႆ ၼႆၶႃႈဢေႃႈ။ မႃးတူၺ်းၵၼ်တီႈ ၼႂ်းသူၼ်းတူၵ်းၸၼ်ႉ သၢမ်ၸုမ်းၼၼ်ႉၽွင်ႈ ၼႆၶႃႈၼေႃႈ။ ထီႉ 18 ၼၼ်ႉၵေႃႈ ပဵၼ် ဢႅတ်ႉသပၼ်ႇယူဝ်ႇ ၼႆၶႃႈၼေႃႈ မီးယူႇ 31 မၢႆ။ ထီႉ 19 ၼၼ်ႉၵေႃႈ ပဵၼ် ၵီႇတႃႇၾေႇ ၼႆၶႃႈၼေႃႈ မီးယူႇ 31 မၢႆ မိူၼ်ၵၼ်လႄႈ ထီႉ 20 ၼၼ်ႉၵေႃႈ ပဵၼ် ဢႄႇလ်ၶျေႇ ၼႆၶႃႈၼေႃႈ မီးယူႇ 16 မၢႆ ၼႆၶႃႈဢေႃႈ။ မႃးတူၺ်းၵၼ်တီႈ ၽူႈသၢင်ႈၵူဝ်းၽွင်ႈ ၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် ရူဝ်ႇပိူတ်ႉ လႄႇဝၼ်ႇတူဝ်ႇသၵီႇ ၶွင် ပႃႇသေႇလူဝ်ႇၼႃႇ ၼႆၶႃႈၼေႃႈ သၢင်ႈၵႂႃႇယဝ်ႉ 19 လုၵ်ႈ။ ပွႆးၸႅၼ်ႇထီႉ 33 ပုၼ်ႈတႃႇၼႂ်းၶမ်ႈၼႆႉၵေႃႈ တေမီးထႅင်ႈတင်း ဝႃႇလႅၼ်ႇသီးယႃးၼၼ်ႉၵေႃႈ တေၺႃးၵၼ်တင်း ဝီႇလႃႇရီးယႄး၊ ဢႅတ်ႉလႅတ်ႉတီႇၵူဝ်ႇ မႅတ်ႉတရိတ်ႉၼၼ်ႉၵေႃႈ တေၺႃးၵၼ်တင်း ၵႃႇတိပ်ႉ၊ ၵီႇတႃႇၾေႇၼၼ်ႉၵေႃႈ တေၺႃးၵၼ်တင်း သႄႇတႃႇဝီႇၵူဝ်ႇ ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵျိုၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၾၢၵ်ႇတိတ်းတၢမ်းပၼ် တၢင်းၶျွင်ႈ ယူႇထုပ်ႉ ၶႃႈၽွင်ႈ ၼႆၶႃႈၼေႃႈ။ ၵမ်းလိုၼ်းသုတ်းၼၼ်ႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီ ၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။